ၶႃႈႁႅမ်ဢမ်ႇတၢႆ။ မိူဝ်ႈၵွၼ်ႇဢွၼ်ပူၼ်ႉမႃး ၸင်ႇမီးမိူင်းလူင်မိူင်းၼိုင်ႈ၊ မိူင်းၼၼ်ႉမီးၸိုဝ်ႈဝႃႈ ၼၼ်ႇတဝႃႇတီႇ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢၼ်ဢုပ်ႉပိူင်ႇမိူင်းၼၼ်ႉ မီးၸိုဝ်ႈဝႃႈ ဢုပႃႇယႃႉ။ မၼ်းၸဝ်ႈလႆႈတႄႇပၢင်ၶႅၵ်ႇၸွမ်းၸဝ်ႈယိင်းမိူင်းၼိုင်ႈ။ မိူင်းဢၼ်မၼ်းၸဝ်ႈတႄႇၼၼ်ႉ ပဵၼ်မိူင်းဢူၺ်းလီၵၼ်။ မိူဝ်ႈတႄႇပၢင်ၶႅၵ်ႇၵူပ်ႉၵူႈၵၼ်မႂ်ႇမႂ်ႇတႄႉ မၼ်းၸဝ်ႈပၼ်ၶေႃႈမၼ်ႈၵႅၼ်ႇဝႃႈ တေလုမ်းလႃးတူၺ်းထိုင်မၼ်းယိင်း ႁႂ်ႈလီလိူဝ်သေပိူၼ်ႈ။ ၵူၺ်းၵႃႈ ယူႇမႃးဢမ်ႇပေႃးႁိုင် မိူဝ်ႈမေးမၼ်းၸဝ်ႈ ၸပ်းပတိသၼ်ႇထေႇမႃး ၸဝ်ႈၼိူဝ်ႁူဝ်ၵေႃႈ လႅၵ်ႈလၢႆႈၸႂ် ၵႂႃႇႁၵ်ႉယိင်းသၢဝ်ဢွၼ်ႇၶဝ်လႄႈ မၵ်းမၼ်ႈယိင်းသၢဝ်ဢွၼ်ႇၶဝ် တႃႇလၢႆၵေႃႉ ပဵၼ်မေးၼွႆႉမေးၼၢင်းမၼ်းၸဝ်ႈထႅင်ႈ။ မေးလူင်မၼ်းၸဝ်ႈၼၼ်ႉ မီးၸိုဝ်ႈဝႃႈ လၵ်ႉၶၼႃႇ။ မၼ်းယိင်းပဵၼ်လုၵ်ႈယိင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း မိူင်းႁၢင်းသႃႇဝတီႇ။ ပေႃႈၸဝ်ႈယိင်းၼၼ်ႉ ပဵၼ်ဢူၺ်းလီၵၼ်တင်းပေႃႈဢုပႃႇယႃႉယူႇယဝ်ႉ။ မိူဝ်ႈၸဝ်ႈယိင်းတေလႆႈၵူပ်ႉၵူႈၵၼ်တင်းဢုပႃႇယႃႉ မၼ်းၼၢင်းဢမ်ႇၸၢင်ႈထဵင်ၶိုၼ်း ယွၼ်ႉပိူဝ်ႈပဵၼ်တၢင်းယိူင်းဢၢၼ်းၵေႃႈပဵၼ်ၸဝ်ႈပေႃႈ။ မိူဝ်ႈၸဝ်ႈယိင်းႁၼ်ဢုပႃႇယႃႉၵေႃႈ မၼ်းၵျိူၵ်ႈလႆႈၸႂ်မိူၼ်ၵၼ်။ မိူဝ်ႈယူႇၸွမ်းၵၼ်မႂ်ႇမႂ်ႇတႄႉ ဢုပႃႇယႃႉလုမ်းလႃးတူၺ်းထိုင်ယိင်းလီတႄႉတႄႉလႄႈ မိူဝ်ႈၸဝ်ႈယိင်းလႆႈႁၼ်ၸိူင်ႉၼၼ် ၸဝ်ႈယိင်းလၵ်ႉၶၼႃႇ ယိၼ်းၸူမ်းသိူဝ်းၸႂ်မိူၼ်ၵၼ်။ ၸဝ်ႈယိင်းဝူၼ်ႉၼႂ်းၸႂ်ဝႃႈ ၸၢတ်ႈပၢၼ်မၼ်းပဵၼ်ဢၼ်တဵမ်ထူၼ်ႈၵူႈလွင်ႈ ဢၼ်လႆႈမီးၸဝ်ႈၽူဝ်လီလႄႈ လုမ်းလႃးတူၺ်းထိုင်ၼႆယူႇ။ ဝၢႆးသေၼၼ်ႉမႃး ဢမ်ႇပေႃးႁိုင်သင် တၢင်းႁၵ်ႉၵေႃႉပဵၼ်ၸဝ်ႈၽူဝ် မီးတေႃႇၼိူဝ်ၼၢင်းမေးၵေႃႈ ယုပ်ႈယွမ်းလူင်း။ ၵုမ်ႇၵႂႃႇမဝ်းၸွမ်းယိင်းသၢဝ်ၼႂ်းမိူင်းၵူၺ်းဢမ်ႇၵႃး ပၢႆမၵ်းမၼ်ႈပႃးယိင်းသၢဝ်ၸိူဝ်းၼၼ်ႉ ႁဵတ်းပဵၼ်မေးၼွႆႉမေးၼၢင်းမၼ်းၸဝ်ႈထႅင်ႈ။ တေႃႇပေႃးထိုင်မၼ်းၼၢင်း ၸပ်းပတိသၼ်ႇထေႇ ဢုပႃႇယႃႉၵေႃႈ ဢမ်ႇမႃးလူလွမ်လုမ်းလႃးတူၺ်းထိုင် ၵုမ်ႇမဝ်းၸွမ်းယိင်းသၢဝ်ၶဝ်သေ မူၵ်းတူဝ်ယူႇၼႂ်းႁွင်ႈၵူၺ်း။ မေးၼွႆႉမေးၼၢင်းမၼ်းၸဝ်ႈၵေႃႈ ဢဝ်တင်းပရိယေႇမႃႇယႃႇသေ ဢမ်ႇပၼ်ႁႂ်ႈမၼ်းၸဝ်ႈ ၶဝ်ႈၵႂႃႇႁႃၵေႃႉပဵၼ်မေးလူင်။ တေႃႇထိုင်ဝၼ်းဢၼ်မၼ်းၼၢင်း ၵိူတ်ႇႁၼ်ၼႃႈလုၵ်ႈ ၶၢဝ်ႇၼၼ်ႉၸင်ႇယွၼ်ႈထိုင်ႁူမၼ်းၸဝ်ႈဝႃႈ ၵေႃႉပဵၼ်မေးလူင် တိုၵ်ႉတေၵိူတ်ႇလုၵ်ႈ။ မိူဝ်ႈလႆႈငိၼ်းၶၢဝ်ႇယဝ်ႉ ဢုပႃႇယႃႉၸင်ႇၼႅတ်ႈဢွၵ်ႇႁွင်ႈၼၢင်းမေးၼွႆႉၸိူဝ်းၼၼ်ႉသေ လႅၼ်ႈမႃးႁႃလၵ်ႉၶၼႃႇ ၵေႃႉပဵၼ်မေးလူင်မၼ်းၸဝ်ႈ။ မိူဝ်ႈႁွတ်ႈထိုင်ၼႃႈႁွင်ႈ လႆႈငိၼ်းသဵင်လုၵ်ႈဢွၼ်ႇႁွင်ႉႁႆႈ ဢွၵ်ႇမႃးၼႂ်းႁွင်ႈၼၼ်ႉ မၼ်းၸဝ်ႈပဵၼ်ဢၼ်ယိၼ်းၸူမ်းသိူဝ်းၸႂ်တႄႉ။ မိူဝ်ႈမၼ်းၸဝ်ႈၶဝ်ႈၵႂႃႇၼႂ်းႁွင်ႈ လႆႈႁၼ်လုၵ်ႈဢွၼ်ႇၵေႃႉၼိုင်ႈ ၼႃႈလီႁၵ်ႉၼုမ်ႇလီတုၼုတ်ႉ ၼွၼ်းယူႇတီႈႁိမ်းၶၢင်ႈလၵ်ႉၶၼႃႇ။ ဢုပႃႇယႃႉၵေႃႈ ယိၼ်းၸူမ်း ၸင်ႇၼႅတ်ႈၶဝ်ႈၵွတ်ႇဢဝ်လုၵ်ႈမၼ်းၸဝ်ႈ။ ၵူၺ်းၵႃႈ မိူဝ်ႈၽွင်းၸိူင်ႉၼၼ် ၸဝ်ႈၼၢင်းလၵ်ႉၶၼႃႇ ၶိုၼ်းၸၼ်ဢဝ်လုၵ်ႈမၼ်းၼၢင်းႁွပ်ႇဝႆႉၶိုၼ်း ဢမ်ႇၶႂ်ႈပၼ်ဢုပႃႇယႃႉႁွပ်ႇဢဝ် ယွၼ်ႉပိူဝ်ႈၸႂ်လဵၵ်ႉၶေႃးၶူမ် လွင်ႈဢၼ်ၵေႃႉပဵၼ်ၽူဝ် ဢမ်ႇမႃးသူႇၸႂ်လုမ်းလႃးမၼ်းၼၢင်းသေပွၵ်ႈ။ ၸဝ်ႈယႃႇပေမႃးသုၵ်ႉယုင်ႈၸွမ်းလုၵ်ႈလႄႈတူဝ်ၶႃႈ။ မိူဝ်ႈလုၵ်ႈတိုၵ်ႉမီးယူႇၼႂ်းတွင်ႉ ၸဝ်ႈဢမ်ႇသူၼ်ၸႂ် ယွၼ်ႉပိူဝ်ႈၼၼ် ၸဝ်ႈဢမ်ႇမီးပုၼ်ႈၽွၼ်းမႃးတီႈၼိူဝ်ႉတီႈတူဝ်လုၵ်ႈၶႃႈၼၢင်း။ ပဵၼ်သင်ဢမ်ႇမီးပုၼ်ႈၽွၼ်းၼႆႉ မၼ်းပဵၼ်လုၵ်ႈၶႃႈ ၸဝ်ႈမီးပုၼ်ႈၽွၼ်းသင်မႃးၶိုၼ်ႈသဵင်တေႃႇၶႃႈ။ ဢုပႃႇယႃႉၵေႃႈၸႂ်လမ် ၸင်ႇၶိုၼ်းၸၼ်ဢဝ်လုၵ်ႈဢွၼ်ႇဢၼ်မီးၼႂ်းဢွမ်ႈၵွတ်ႇလၵ်ႉၶၼႃႇမႃးဢုမ်ႈဝႆႉသေယဝ်ႉ ႁွင်ႉသိုၵ်းႁၢၼ်မႃး သင်ႇႁႂ်ႈသိုၵ်းႁၢၼ်ဢဝ်လုၵ်ႈဢွၼ်ႇၵေႃႉၼၼ်ႉ ၵႂႃႇပၼ်မႄႈၼူမ်းလဵင်ႉသေ ထိုင်တီႈဢမ်ႇသူၼ်ၸႂ်ၸဝ်ႈၼၢင်းလၵ်ႉၶၼႃႇ ဢၼ်ႁွင်ႉႁႆႈၸႂ်ပေႃးၶႂ်ႈၶၢတ်ႇ။ လုၵ်ႈဢွၼ်ႇၼၼ်ႉၵေႃႈ ႁွင်ႉႁႆႈၸွမ်းမႄႈမၼ်းမိူၼ်ၵၼ်။ ဝၢႆးသေၼၼ်ႉမႃးဢမ်ႇႁိုင် ယွၼ်ႉၵႂၢမ်းသေႃႇသူၼ်းၼၢင်းမေးၼွႆႉသေ ၸဝ်ႈၼိူဝ်ႁူဝ်ၸင်ႇတေလိုပ်ႈမေးၼၢင်းလူင်မၼ်းၸဝ်ႈ ႁႂ်ႈပွၵ်ႈသူႇႁႃၶိုၼ်း ဝၢၼ်ႈၵိူတ်ႇမိူင်းၼွၼ်းမၼ်းၼၢင်းယဝ်ႉ။ ဢၼ်ၼႃႇလိူဝ်သေၼၼ်ႉ မၼ်းၸဝ်ႈဢမ်ႇႁၢင်ႈႁႅၼ်းသင် ပၼ်သေၸိူဝ်ႉသေပိူင် ဢမ်ႇသူၼ်ၸႂ်မၼ်းၼၢင်းသေဢိတ်း ၸႂ်ႉသိုၵ်းႁၢၼ်မိူင်းႁၢင်းသႃႇဝတီႇလႄႈ ၼၢင်းၸႂ်ႉဢၼ်မႃးယူႇသဝ်းဝႆႉၼႂ်းမိူင်းၸိူဝ်းၼၼ်ႉ မိူဝ်းသူင်ႇၶိုၼ်းၵူၺ်း။ ဢုပႃႇယႃႉလိုပ်ႈလမ်းမၼ်းၼၢင်း မိူၼ်ၼင်ႇမူၼင်ႇမႃ ဢမ်ႇသူၼ်ၸႂ်ဝႃႈ မၼ်းၼၢင်းတိုၵ်ႉၵိူတ်ႇလုၵ်ႈၵူၺ်း။ ၸဝ်ႈၼၢင်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈပွၵ်ႈၶိုၼ်းယူႇယဝ်ႉ။ ပိၵ်ႉသမ်ႉ တွင်ႉမၼ်းၼၢင်းပႆႇဝႅပ်ႈ ၸဵပ်းၵႅၼ်ႇဝႆႉယူႇသေတႃႉၵေႃႈယဝ်ႉ ၼမ်ႉၼူမ်းလႆဢွၵ်ႇမႃး ဢမ်ႇမီးလုၵ်ႈၵိၼ် ၵႃႈလႆႈတမ်းတိၼ်ၶီႇလေႃႉသေ ပွၵ်ႈမိူင်းၶိုၼ်း တိုၼ်းဢမ်ႇသိူဝ်း ဢမ်ႇၶႂ်ႈမိူဝ်းသေၵေႃႈယႃႇ ၵႃႈတေလႆႈပွၵ်ႈ။ ၶုၵ်းၸႂ်လႆႈလုၵ်ႈၸၢႆးဢွၼ်ႇ ၸႂ်ပေႃးၶႂ်ႈၶၢတ်ႇသေတႃႉ ယွၼ်ႉၽဝပၼ်မႃး တိုၼ်းၺႃးမႅၼ်ႈၵၢမ်ႇၸတႃႇ လႆႈၽၢတ်ႇၵၼ်ယဝ်ႉလႄႈ ၸဝ်ႈၼၢင်းတင်းႁွင်ႉတင်းႁႆႈသေ ၶိုၼ်ႈၶီႇၼိူဝ်လေႃႉ ၼမ်ႉတႃတူၵ်းဢမ်ႇထၢတ်ႇ ၵႃႈလႆႈၽၢတ်ႇယၢၼ်သေ ၵေႃႉလုၵ်ႈႁၵ်ႉမၼ်းၼၢင်းယူႇယဝ်ႉ။ တႃႇတေပွၵ်ႈၶိုၼ်းၼၼ်ႉ ၸုမ်းၸဝ်ႈၼၢင်းၶဝ် မီးဢဝ်သီႇႁႃႈၵေႃႉဢွၼ်ႇၵူၺ်း။ ၸိူဝ်းၼၢင်းမေးၼွႆႉဢုပႃႇယႃႉၼၼ်ႉၵေႃႈ ဢွၼ်ၵၼ်ယိၼ်းၸူမ်းဝႆႉသၢႆတႃလီၸႂ် လွင်ႈဢၼ်ၸဝ်ႈၼၢင်းလၵ်ႉၶၼႃႇ တေလႆႈဢွၵ်ႇယၢၼ်ဝၢၼ်ႈမိူင်း။ ၸဝ်ႈၼၢင်းၵေႃႈ ၵေႃႈ တၢင်းတွင်ႉၸဵပ်းသေ ယိူၼ်ႉၵၼ်ႈၸႂ် ဢွၵ်ႇၽၵ်းတူမိူင်းမိူဝ်းၵႂႃႇ။ ၼၢင်းမေးၼွႆႉၸိူဝ်းၼၼ်ႉၵေႃႈ ဢွၼ်ၵၼ်လီၸႂ် ယွၼ်ႉပိူဝ်ႈၶဝ်တေလႆႈယူႇၸမ်ဢုပႃႇယႃႉလႄႈ တေလႆႈဢွၼ်ၵၼ်ပဵၼ်ယႂ်ႇၼႂ်းမိူင်း။ မိူဝ်ႈၸဝ်ႈၼၢင်းလၵ်ႉၶၼႃႇ ႁွတ်ႈထိုင်ၶိုၼ်းမိူင်းႁင်းသဝႃႇတီႇၶိုၼ်း ၵေႃႉပဵၼ်ပေႃႈမၼ်းၼၢင်း လႆႈႁူႉလွင်ႈတၢင်းမၼ်းတင်းမူတ်းယဝ်ႉၼၼ်ႉ မၼ်းၸဝ်ႈၸႂ်လမ် လွင်ႈဢၼ်ဢုပႃႇယႃႉ ထၢင်ႇလဵၵ်းဝႆႉမဝ်မၢင် ၼိူဝ်လုၵ်ႈယိင်းမၼ်းၸဝ်ႈလႄႈ ႁဵတ်းႁၢႆႉသရေႇၼႃႈတႃၶႃပေႃႈလုၵ်ႈ။ ၵမ်းၼၼ်ႉ ၵေႃႉပဵၼ်ပေႃႈ သင်ႇသိုၵ်းႁၢၼ်ႁၢင်ႈႁႅၼ်းသိုၵ်း တွၼ်ႈတႃႇတေၵႂႃႇတိုၵ်းမိူင်းၼၼ်ႇတဝႃႇတီႇ။ ၵူၺ်းၵႃႈ ၸဝ်ႈၼၢင်းလၵ်ႉၶၼႃႇ ႁၢမ်ႈပေႃႈမၼ်းၼၢင်းဝႆႉ ႁႂ်ႈႁၼ်ထိုင်လုၵ်ႈမၼ်းၼၢင်း ဢၼ်တိုၵ်ႉမီးယူႇတီႈမိူင်းပုၼ်ႉ။ မၼ်းၼၢင်းၵေႃႈ ဢမ်ႇၶႂ်ႈၸဵပ်းၸႂ်တေႃႇၽႂ်ထႅင်ႈယဝ်ႉ ဝႃႈၼႆၸူးၵေႃႉပဵၼ်ပေႃႈမၼ်းယူႇ။ ၸဝ်ႈၼၢင်းလၵ်ႉၶၼႃႇၵေႃႈ ၸႂ်သိူဝ်း ဢၼ်လႆႈပွၵ်ႈမႃးၶိုၼ်းမိူင်းတူဝ်ၵဝ်ႇၶိုၼ်း တေလႆႈမႃးလိုဝ်ႈႁိူဝ်ႉတူဝ်လိုဝ်ႈႁိူဝ်ႉၸႂ်။ မၼ်းၼၢင်းဝူၼ်ႉဝႃႈ ဢုပႃႇယႃႉတေလုမ်းလႃးတူၺ်းထိုင် ၵေႃႉပဵၼ်လုၵ်ႈလီလီယူႇ တေဢမ်ႇမီးလွင်ႈသင်ၵိူတ်ႇၶိုၼ်ႈ။ မိူဝ်ႈတႄႇပေႃႈမၼ်းၼၢင်း ဢမ်ႇယွမ်းဢၢၼ်းၵႂႃႇတိုၵ်းမိူင်းၼၼ်ႇတဝႃႇတီႇႁႂ်ႈလႆႈ။ ၵူၺ်းၵႃႈ ၸဝ်ႈၼၢင်းလၵ်ႉၶၼႃႇ ယွၼ်းၵေႃႉပဵၼ်ပေႃႈလႄႈ လၢတ်ႈၼႄလၢႆလွင်ႈလၢႆတၢင်းပၼ် ၸဝ်ႈပေႃႈမၼ်းၼၢင်းထွမ်ႇ။ ၵမ်းၼၼ်ႉ ၵေႃႉပဵၼ်ၸဝ်ႈပေႃႈ ၸင်ႇယွမ်းၸႂ်ဢူၼ်ႈဢွၼ်ႇတေႃႇၵေႃႉပဵၼ်လုၵ်ႈ။ ၵူၺ်းၵႃႈ မၼ်းၸဝ်ႈတိုၵ်ႉသူင်ႇသိုၵ်းႁၢၼ် ႁႂ်ႈၵႂႃႇလၵ်ႉယူႇၵႆၵႆသေ ပႂ်ႉလူလွမ်တူၺ်း ၵေႃႉဢၼ်ပဵၼ်လၢၼ်ၸၢႆးဢွၼ်ႇမၼ်းၸဝ်ႈ သင်ဝႃႈမီးလွင်ႈဢမ်ႇလီၵိူတ်ႇၶိုၼ်ႈမႃး တေလႆႈၸွႆႈတၼ်းၶိုတ်းၶၢဝ်းယၢမ်းၼႆယူႇ။ ယူႇမႃး ပီပူၼ်ႉပီ လိူၼ်ပူၼ်ႉလိူၼ် ၶၢဝ်းယၢမ်းၵေႃႈ လႅၵ်ႈလၢႆႈပူၼ်ႉၵႂႃႇ မီး 20 ပီယဝ်ႉလူး။ ဢုပႃႇယႃႉၵေႃႈ လူဝ်ႇၵူၼ်းတႅၼ်းပုၼ်ႈတိၼ်တၢင်မိုဝ်း တွၼ်ႈတႃႇတေသိုပ်ႇသၢႆၸိူဝ်ႉၶိူဝ်း ဢုပ်ႉပိူင်ႇဝၢၼ်ႈမိူင်း တႅၼ်းတၢင်မၼ်းၸဝ်ႈၵႂႃႇ ဝၼ်းတႃႇမိူဝ်းၼႃႈ။ ဢုပႃႇယႃႉ ယိူင်းဢၢၼ်းမၵ်းမၼ်ႈဢဝ် သုဝၼ်ႇၼႃႉ ဢၼ်ပဵၼ်လုၵ်ႈၸဝ်ႈၼၢင်းမေးလူင် လၵ်ႉၶၼႃႇၼၼ်ႉ ၶိုၼ်ႈၼင်ႈပလၢင်ႇဢုပ်ႉပိူင်ႇဝၢၼ်ႈမိူင်းၵႂႃႇ။ ၵူၺ်းၵႃႈ ဢုပႃႇယႃႉၼႆႉ မီးမေးၼွႆႉပဵၼ်တႃႇလၢႆၼၢင်း။ ၼႂ်းၵႃႈၼၢင်းမေးၼွႆႉၸိူဝ်းၼၼ်ႉၵေႃႈ ၶႂ်ႈပဵၼ်ယႂ်ႇၵၼ်ၵူႈၵေႃႉ။ ၼႂ်းၼၢင်းမေးၼွႆႉတင်းမူတ်းၼၼ်ႉ မီးၼၢင်းမေးၼွႆႉၵေႃႉၼိုင်ႈ ဢၼ်ၶႂ်ႈပဵၼ်ယႂ်ႇလိူဝ်သေပိူၼ်ႈ မီးၸိုဝ်ႈဝႃႈ မႃႇယႃႇ ပဵၼ်မေးဢၼ်မီးဢမ်ႇၼၢတ်ႈလိူဝ်သေပိူၼ်ႈ ၼႂ်းၵႃႈမေးၼွႆႉတင်းသဵင်ႈ။ မၼ်းၼၢင်းၸင်ႇလၢတ်ႈၸုမ်းမေးၼွႆႉဢၼ်လိူဝ်ၸိူဝ်းၼၼ်ႉဝႃႈ သင်ၶဝ်ယွမ်းယူႇတႂ်ႈဢမ်ႇၼၢတ်ႈမၼ်းၼၢင်းလႄႈ ႁဵတ်းၸွမ်းၶေႃႈသင်ႇမၼ်းၵူႈၸိူဝ်ႉၵူႈလွင်ႈၸိုင် မၼ်းၼၢင်းပၼ်ၶေႃႈမၼ်ႈၵႅၼ်ႇဝႃႈ တေလုမ်းလႃးတူၺ်းထိုင်ၶဝ်ၼၢင်းလီလီၼႆယူႇ။ ၸဝ်ႈၼၢင်းမႃႇယႃႇ ၵေႃႉပဵၼ်မေးၼွႆႉၼၼ်ႉ မီးလုၵ်ႈၸွမ်းဢုပႃႇယႃႉယူႇသွင်ပႃး။ ပႃးၼိုင်ႈပဵၼ်ၸဝ်ႈၸၢႆး ပႃးၼိုင်ႈသမ်ႉပဵၼ်ၸဝ်ႈယိင်း။ ပႃးပီႈၸၢႆးမီးၸိုဝ်ႈဝႃႈ လႃႇၵႃႉ မီးဢႃႇယုႁၢင်ႇၵၼ်တင်းသုဝၼ်ႇၼႃႉဢိတ်းဢိတ်းၵူၺ်း။ ၸဝ်ႈၼၢင်းမႃႇယႃႇၵေႃႈ ဝၢင်းၽႅၼ်ၶႂ်ႈႁႂ်ႈလုၵ်ႈၸၢႆးလူင်မၼ်း လႆႈပဵၼ်ယႂ်ႇၶိုၼ်ႈၼင်ႈပလၢင်ႇတႅၼ်းတၢင်သုဝၼ်ႇၼႃႉလႄႈ ဢုပႃႇယႃႉၵေႃႉပဵၼ်ၽူဝ်မၼ်း။ မၼ်းၼၢင်းၵေႃႈ ဢၢၼ်းၶပ်းၶိုင်ၵၢၼ်ပႅတ်ႈမိူၼ်ၵၼ်။ ၸဝ်ႈၼၢင်းမႃႇယႃႇ ၸင်ႇဢဝ်ယႃႈၵွင်ႉသႂ်ႇလူင်းၼႂ်းတၢင်းၵိၼ်မၼ်းဢိတ်းဢိတ်း။ ၵူၺ်းၵႃႈ ဢုပႃႇယႃႉ ဢမ်ႇတွၼ်းႁူႉတူဝ်မႃးသေပွၵ်ႈဝႃႈ တူဝ်မၼ်းၸဝ်ႈၵိၼ်ၺႃးယႃႈၵွင်ႉမႃးယူႇတႃႇသေႇ ႁဵတ်းႁႂ်ႈတူဝ်မၼ်းၸဝ်ႈၼၼ်ႉ ဢူၼ်ႈဢွၼ်ႇလူင်းၵႂႃႇၵူႈမိုဝ်ႉၵူႈဝၼ်း။ ၵူၺ်းမၼ်းၸဝ်ႈတႄႉဝူၼ်ႉဝႃႈ တူဝ်မၼ်းထဝ်ႈမႃးလႄႈ ဢမ်ႇမီးႁႅင်းၵူၺ်းဝႃႈၼႆ ၸင်ႇဝူၼ်ႉဢၢၼ်းဢဝ်သုဝၼ်ႇၼႃႉၼၼ်ႉ ၶိုၼ်ႈၼင်ႈပလၢင်ႇဝႆးဝႆး။ ၵူၺ်းၵႃႈ မၼ်းၸဝ်ႈတႄႉ ဢမ်ႇဝူၼ်ႉမႅၼ်ႈ လွင်ႈဢၼ်မၼ်းၸဝ်ႈတိုၵ်ႉတေႁဵတ်းယူႇၼၼ်ႉ တေဢဝ်လွင်ႈႁူၵ်းႁၢႆႉမႃးၸူးတူဝ်မၼ်းၸဝ်ႈလႄႈတင်းလုၵ်ႈၸၢႆးမၼ်း။ ထိုင်မႃးဝၼ်းၼိုင်ႈ လႃႇၵႃႉလႄႈသုဝၼ်ႇၼႃႉ လႆႈဢွၵ်ႇၵႂႃႇႁႃလိုပ်ႈတူဝ်ထိူၼ်ႇၸွမ်းၵၼ် တင်းသိုၵ်းႁၢၼ်ယူႇတႃႇလၢႆၵေႃႉ။ လႃႇၵႃႉၼၼ်ႉ ဢမ်ႇတွၼ်းႁၵ်ႉပီႈၸၢႆးမၼ်းမႃးသေပွၵ်ႈ ယွၼ်ႉပိူဝ်ႈထုၵ်ႇၵေႃႉပဵၼ်မႄႈသေႃႇယုင်ႈ ႁႂ်ႈၸၢၼ်ႈၸင်းၵေႃႉပဵၼ်ပီႈၸၢႆး ၼင်ႇႁိုဝ်တူဝ်မၼ်းတေလႆႈၶိုၼ်ႈပဵၼ်ယႂ်ႇ။ ၵူၺ်းၵႃႈ ၵေႃႉပဵၼ်မႄႈၵေႃႈ သင်ႇႁႂ်ႈလုၵ်ႈၸၢႆးႁဵတ်းၵႅင်ႈလီတေႃႇသုဝၼ်ႇၼႃႉဝႆႉ။ ထိုင်တီႈသုဝၼ်ႇၼႃႉ ပေႃးလႆႈယုမ်ႇၸႂ်ၵေႃႉၼွင်ႉၸၢႆးလႄႈ ဢမ်ႇတွၼ်းဝူၼ်ႉသေပွၵ်ႈဝႃႈ ၵေႃႉၼွင်ႉတေႁဵတ်းလွင်ႈဢမ်ႇလီတေႃႇၼိူဝ်မၼ်းၸၢႆး။ မိူဝ်ႈတင်းသွင်ဢွၵ်ႇလိုပ်ႈတူဝ်ထိူၼ်ႇပွၵ်ႈၼႆႉ ၵေႃႉပဵၼ်မႄႈလႃႇၵႃႉ ၸင်ႇသေႃႇယုင်ႈႁႂ်ႈလုၵ်ႈမၼ်းၼၢင်းလႄႈတင်းသိုၵ်းႁၢၼ် မိူဝ်ႈလႆႈတိုဝ်ႉတၢင်းလီယဝ်ႉၼၼ်ႉ ႁႂ်ႈဢွၼ်ၵၼ်ၶႃႈသုဝၼ်ႇၼႃႉ ၼႂ်းၵၢင်ပႃႇထိူၼ်ႇပႅတ်ႈသေ ယဝ်ႉၵေႃႈ ႁႂ်ႈဢွၼ်ၵၼ်ႁဵတ်းႁၢႆႉပႅတ်ႈၶေႃႈမၼ်ႈၵႅၼ်ႇတင်းမူတ်းဝႃႈၼႆ။ ဝၢႆးသေတင်းသွင်ဢွၵ်ႇမိူင်းၵႂႃႇၼႂ်းပႃႇထိူၼ်ႇလိုၵ်ႉ ၵႆမိူင်းယဝ်ႉဢိတ်းဢိတ်း ၸုမ်းသိုၵ်းႁၢၼ်လႄႈလႃႇၵႃႉ ဢွၼ်ၵၼ်လွမ်ႉႁွပ်ႈၸဝ်ႈၸၢႆးသုဝၼ်ႇၼႃႉဝႆႉ။ လွင်ႈဢၼ်ၵေႃႉၼွင်ႉၸၢႆးႁဵတ်းၸိူင်ႉၼၼ် ႁႂ်ႈသုဝၼ်ႇၼႃႉပႅၵ်ႇပိူင်ႈၸႂ်တႄႉ။ ၸဝ်ႈတေႁဵတ်းသင်ၼွင်ႉလႃႇၵႃႉ၊ ၵဝ်တေၶႃႈမႂ်းပႅတ်ႈၼၼ်ႉၼႃႇ၊ ပလၢင်ႇတေလႆႈပဵၼ်တွၼ်ႈတႃႇၵဝ် တေဢမ်ႇလႆႈပဵၼ်တွၼ်ႈတႃႇမႂ်း။ ၵမ်းၼၼ်ႉ လႃႇၵႃႉလႄႈသိုၵ်းႁၢၼ်ၸိူဝ်းၼၼ်ႉၵေႃႈ ဢွၼ်ၵၼ်တေႃႇသူႈၵၼ်တင်းသုဝၼ်ႇၼႃႉ။ ပိၵ်ႉသမ်ႉသုဝၼ်ႇၼႃႉ တေမီးၽီမိုဝ်းလီ လွင်ႈတေႃႇသူႈသေတႃႉ ၼမ်ႉၼမ်ၼမ်ႉပေႉၽႆး ၽႆးၼမ်ၽႆးပေႉၼမ်ႉ ထုင်းၵႂၢမ်းတႆးႁဝ်းၵေႃႈ တိုၼ်းမီးဝႆႉယူႇယဝ်ႉလူး။ ယွၼ်ႉပိူဝ်ႈၼၼ် မိူဝ်ႈသုဝၼ်ႇၼႃႉႁဵတ်းၽိတ်းပိူင်ႈလွၵ်းမၼ်းယဝ်ႉၼၼ်ႉ လႃႇၵႃႉတႅင်းၶဝ်ႈတီႈၼႃႈဢူၵ်းမၼ်းၸၢႆးသေ ဝၢႆးၼၼ်ႉၵေႃႈ ထိပ်ႇတူဝ်သုဝၼ်ႇၼႃႉတူၵ်းလၢၼ်းၽႃၵႂႃႇ။ မိူဝ်ႈတူၺ်းသၢႆငၢႆမိူၼ်ၸႂ်ယဝ်ႉ ၸိူဝ်းၶဝ်ၵေႃႈဢွၼ်ၵၼ်ပွၵ်ႈမိူဝ်းၶိုၼ်းမိူင်းယူႇယဝ်ႉ။ ဢၼ်ပဵၼ်သုဝၼ်ႇၼႃႉၼၼ်ႉသမ်ႉၵၢမ်ႇလီ တူဝ်မၼ်းၼၼ်ႉတူၵ်းလူင်းၵႂႃႇၶမ်ဝႆႉၵိင်ႇမႆႉလူင်ဢၼ်ၼိုင်ႈ။ မီးၵူၼ်းၸၢႆးသွင်ၵေႃႉမႃးၸွႆႈဢဝ်တူဝ်မၼ်းၸၢႆးၵႂႃႇတီႈၼိုင်ႈယဝ်ႉ။ မိူဝ်ႈလႃႇၵႃႉႁွတ်ႈထိုင်မိူင်းၶိုၼ်းယဝ်ႉ ၸင်ႇလၢတ်ႈတီႈမႄႈမၼ်းၸၢႆးဝႃႈ ၶပ်းၶိုင်ၵၢၼ် သုဝၼ်ႇၼႃႉၶႅမ်ႉလႅပ်ႈလီယဝ်ႉ။ တင်းသွင်မႄႈလုၵ်ႈၵေႃႈ ၸင်ႇႁဵတ်းမႃႇယႃႇတေႃႇဢုပႃႇယႃႉဝႃႈ ၸဝ်ႈၸၢႆးသုဝၼ်ႇၼႃႉၼၼ်ႉ ၶီႇမႃႉလိုပ်ႈတူဝ်ထိူၼ်ႇ ဢမ်ႇမီးလွင်ႈၽၢင်ႉသတိလႄႈ ၸင်ႇလႆႈပလၢတ်ႈတူၵ်းလၢၼ်းၽႃပႅတ်ႈသေ ဢမ်ႇၸၢင်ႈဢဝ်တူဝ်မၼ်းၸၢႆးပွၵ်ႈမႃးၶိုၼ်းၼႆယူႇယဝ်ႉ။